ဢေႃႈၶႃႈ မႂ်ႇသုင်ၶႃႈ သွၼ်လိၵ်ႈတႆးယၢမ်းမိူဝ်ႈၶႃႈၼေႃႈ။ ဝၼ်းၼႆႉ ဝၼ်းဢွၼ်ႇၶႃႈ ၶေႃႈ 1 ၶႃႈၼေႃႈ။ ၵ တိတ်းသွင် ၼ ၽႅတ်ႈ ၵူၼ်၊ ၵ တိတ်းသွင် ၼ ၽႅတ်ႈ ယၵ်း ၵူၼ်ႇ၊ ၵ တိတ်းသွင် ၼ ၽႅတ်ႈ ယၵ်းၸမ်ႈ ၵူၼ်ႈ၊ ၵ တိတ်းသွင် ၼ ၽႅတ်ႈ ၸမ်ႈၼႃႈ ၵူၼ်း၊ ၵ တိတ်းသွင် ၼ ၽႅတ်ႈ ၸမ်ႈတႂ်ႈ ၵူၼ်ႉ၊ ၵ တိတ်းသွင် ၼ ၽႅတ်ႈ ယၵ်းၶိုၼ်ႈ ၵူၼ်ႊ။ ၵူၼ် ၵူၼ်ႇ ၵူၼ်ႈ ၵူၼ်း ၵူၼ်ႉ ၵူၼ်ႊ။ ၶေႃႈ 2 ၶႃႈ။ ၶ တိတ်းသွင် ၼ ၽႅတ်ႈ ၶူၼ်၊ ၶ တိတ်းသွင် ၼ ၽႅတ်ႈ ယၵ်း ၶူၼ်ႇ၊ ၶ တိတ်းသွင် ၼ ၽႅတ်ႈ ယၵ်းၸမ်ႈ ၶူၼ်ႈ၊ ၶ တိတ်းသွင် ၼ ၽႅတ်ႈ ၸမ်ႈၼႃႈ ၶူၼ်း၊ ၶ တိတ်းသွင် ၼ ၽႅတ်ႈ ၸမ်ႈတႂ်ႈ ၶူၼ်ႉ၊ ၶ တိတ်းသွင် ၼ ၽႅတ်ႈ ယၵ်းၶိုၼ်ႈ ၶူၼ်ႊ။ ၶူၼ် ၶူၼ်ႇ ၶူၼ်ႈ ၶူၼ်း ၶူၼ်ႉ ၶူၼ်ႊ။ ၶေႃႈ 3 ၶႃႈၼေႃႈ။ င တိတ်းသွင် ၼ ၽႅတ်ႈ ငူၼ်၊ င တိတ်းသွင် ၼ ၽႅတ်ႈ ယၵ်း ငူၼ်ႇ၊ င တိတ်းသွင် ၼ ၽႅတ်ႈ ယၵ်းၸမ်ႈ ငူၼ်ႈ၊ င တိတ်းသွင် ၼ ၽႅတ်ႈ ၸမ်ႈၼႃႈ ငူၼ်း၊ င တိတ်းသွင် ၼ ၽႅတ်ႈ ၸမ်ႈတႂ်ႈ ငူၼ်ႉ၊ င တိတ်းသွင် ၼ ၽႅတ်ႈ ယၵ်းၶိုၼ်ႈ ငူၼ်ႊ။ ငူၼ် ငူၼ်ႇ ငူၼ်ႈ ငူၼ်း ငူၼ်ႉ ငူၼ်ႊ။ ၶေႃႈ 4 ၶႃႈၼေႃႈ။ ၸ တိတ်းသွင် ၼ ၽႅတ်ႈ ၸူၼ်၊ ၸ တိတ်းသွင် ၼ ၽႅတ်ႈ ယၵ်း ၸူၼ်ႇ၊ ၸ တိတ်းသွင် ၼ ၽႅတ်ႈ ယၵ်းၸမ်ႈ ၸူၼ်ႈ၊ ၸ တိတ်းသွင် ၼ ၽႅတ်ႈ ၸမ်ႈၼႃႈ ၸူၼ်း၊ ၸ တိတ်းသွင် ၼ ၽႅတ်ႈ ၸမ်ႈတႂ်ႈ ၸူၼ်ႉ၊ ၸ တိတ်းသွင် ၼ ၽႅတ်ႈ ယၵ်းၶိုၼ်ႈ ၸူၼ်ႊ။ ၸူၼ် ၸူၼ်ႇ ၸူၼ်ႈ ၸူၼ်း ၸူၼ်ႉ ၸူၼ်ႊ။ ၶေႃႈ 5 ၶႃႈၼေႃႈ။ သ တိတ်းသွင် ၼ ၽႅတ်ႈ သူၼ်၊ သ တိတ်းသွင် ၼ ၽႅတ်ႈ ယၵ်း သူၼ်ႇ၊ သ တိတ်းသွင် ၼ ၽႅတ်ႈ ယၵ်းၸမ်ႈ သူၼ်ႈ၊ သ တိတ်းသွင် ၼ ၽႅတ်ႈ ၸမ်ႈၼႃႈ သူၼ်း၊ သ တိတ်းသွင် ၼ ၽႅတ်ႈ ၸမ်ႈတႂ်ႈ သူၼ်ႉ၊ သ တိတ်းသွင် ၼ ၽႅတ်ႈ ယၵ်းၶိုၼ်ႈ သူၼ်ႊ။ သူၼ် သူၼ်ႇ သူၼ်ႈ သူၼ်း သူၼ်ႉ သူၼ်ႊ။ ၶေႃႈ 6 ၶႃႈၼေႃႈ။ ၺ တိတ်းသွင် ၼ ၽႅတ်ႈ ၺူၼ်၊ ၺ တိတ်းသွင် ၼ ၽႅတ်ႈ ယၵ်း ၺူၼ်ႇ၊ ၺ တိတ်းသွင် ၼ ၽႅတ်ႈ ယၵ်းၸမ်ႈ ၺူၼ်ႈ၊ ၺ တိတ်းသွင် ၼ ၽႅတ်ႈ ၸမ်ႈၼႃႈ ၺူၼ်း၊ ၺ တိတ်းသွင် ၼ ၽႅတ်ႈ ၸမ်ႈတႂ်ႈ ၺူၼ်ႉ၊ ၺ တိတ်းသွင် ၼ ၽႅတ်ႈ ယၵ်းၶိုၼ်ႈ ၺူၼ်ႊ။ ၺူၼ် ၺူၼ်ႇ ၺူၼ်ႈ ၺူၼ်း ၺူၼ်ႉ ၺူၼ်ႊ။ ၶေႃႈ 7 ၶႃႈၼေႃႈ။ တ တိတ်းသွင် ၼ ၽႅတ်ႈ တူၼ်၊ တ တိတ်းသွင် ၼ ၽႅတ်ႈ ယၵ်း တူၼ်ႇ၊ တ တိတ်းသွင် ၼ ၽႅတ်ႈ ယၵ်းၸမ်ႈ တူၼ်ႈ၊ တ တိတ်းသွင် ၼ ၽႅတ်ႈ ၸမ်ႈၼႃႈ တူၼ်း၊ တ တိတ်းသွင် ၼ ၽႅတ်ႈ ၸမ်ႈတႂ်ႈ တူၼ်ႉ၊ တ တိတ်းသွင် ၼ ၽႅတ်ႈ ယၵ်းၶိုၼ်ႈ တူၼ်ႊ။ တူၼ် တူၼ်ႇ တူၼ်ႈ တူၼ်း တူၼ်ႉ တူၼ်ႊ။ ၶေႃႈ 8 ၶႃႈၼေႃႈ။ ထ တိတ်းသွင် ၼ ၽႅတ်ႈ ထူၼ်၊ ထ တိတ်းသွင် ၼ ၽႅတ်ႈ ယၵ်း ထူၼ်ႇ၊ ထ တိတ်းသွင် ၼ ၽႅတ်ႈ ယၵ်းၸမ်ႈ ထူၼ်ႈ၊ ထ တိတ်းသွင် ၼ ၽႅတ်ႈ ၸမ်ႈၼႃႈ ထူၼ်း၊ ထ တိတ်းသွင် ၼ ၽႅတ်ႈ ၸမ်ႈတႂ်ႈ ထူၼ်ႉ၊ ထ တိတ်းသွင် ၼ ၽႅတ်ႈ ယၵ်းၶိုၼ်ႈ ထူၼ်ႊ။ ထူၼ် ထူၼ်ႇ ထူၼ်ႈ ထူၼ်း ထူၼ်ႉ ထူၼ်ႊ။ ၶေႃႈ 9 ၶႃႈၼေႃႈ။ ၼ တိတ်းသွင် ၼ ၽႅတ်ႈ ၼူၼ်၊ ၼ တိတ်းသွင် ၼ ၽႅတ်ႈ ယၵ်း ၼူၼ်ႇ၊ ၼ တိတ်းသွင် ၼ ၽႅတ်ႈ ယၵ်းၸမ်ႈ ၼူၼ်ႈ၊ ၼ တိတ်းသွင် ၼ ၽႅတ်ႈ ၸမ်ႈၼႃႈ ၼူၼ်း၊ ၼ တိတ်းသွင် ၼ ၽႅတ်ႈ ၸမ်ႈတႂ်ႈ ၼူၼ်ႉ၊ ၼ တိတ်းသွင် ၼ ၽႅတ်ႈ ယၵ်းၶိုၼ်ႈ ၼူၼ်ႊ။ ၼူၼ် ၼူၼ်ႇ ၼူၼ်ႈ ၼူၼ်း ၼူၼ်ႉ ၼူၼ်ႊ။ ၶေႃႈ 10 ၶႃႈၼေႃႈ။ ပ တိတ်းသွင် ၼ ၽႅတ်ႈ ပူၼ်၊ ပ တိတ်းသွင် ၼ ၽႅတ်ႈ ယၵ်း ပူၼ်ႇ၊ ပ တိတ်းသွင် ၼ ၽႅတ်ႈ ယၵ်းၸမ်ႈ ပူၼ်ႈ၊ ပ တိတ်းသွင် ၼ ၽႅတ်ႈ ၸမ်ႈၼႃႈ ပူၼ်း၊ ပ တိတ်းသွင် ၼ ၽႅတ်ႈ ၸမ်ႈတႂ်ႈ ပူၼ်ႉ၊ ပ တိတ်းသွင် ၼ ၽႅတ်ႈ ယၵ်းၶိုၼ်ႈ ပူၼ်ႊ။ ပူၼ် ပူၼ်ႇ ပူၼ်ႈ ပူၼ်း ပူၼ်ႉ ပူၼ်ႊ။ ဢေႃႈၶႃႈၼေႃႈ တူၺ်းဢဝ်ၶႃႈ။ ၶေႃႈ 1 ၶႃႈၼေႃႈ။ ၵူၼ် ၵူၼ်ႇ ၵူၼ်ႈ ၵူၼ်း ၵူၼ်ႉ ၵူၼ်ႊ။ ၶေႃႈ 2 ၶႃႈ။ ၶူၼ် ၶူၼ်ႇ ၶူၼ်ႈ ၶူၼ်း ၶူၼ်ႉ ၶူၼ်ႊ။ ၶေႃႈ 3 ၶႃႈ။ ငူၼ် ငူၼ်ႇ ငူၼ်ႈ ငူၼ်း ငူၼ်ႉ ငူၼ်ႊ။ ၶေႃႈ 4 ၶႃႈ။ ၸူၼ် ၸူၼ်ႇ ၸူၼ်ႈ ၸူၼ်း ၸူၼ်ႉ ၸူၼ်ႊ။ ၶေႃႈ 5 ၶႃႈၼေႃႈ။ သူၼ် သူၼ်ႇ သူၼ်ႈ သူၼ်း သူၼ်ႉ သူၼ်ႊ။ ၶေႃႈ 6 ၶႃႈ။ ၺူၼ် ၺူၼ်ႇ ၺူၼ်ႈ ၺူၼ်း ၺူၼ်ႉ ၺူၼ်ႊ။ ၶေႃႈ 7 ၶႃႈ။ တူၼ် တူၼ်ႇ တူၼ်ႈ တူၼ်း တူၼ်ႉ တူၼ်ႊ။ ၶေႃႈ 8 ၶႃႈၼေႃႈ။ ထူၼ် ထူၼ်ႇ ထူၼ်ႈ ထူၼ်း ထူၼ်ႉ ထူၼ်ႊ။ ၶေႃႈ 9 ၶႃႈ။ ၼူၼ် ၼူၼ်ႇ ၼူၼ်ႈ ၼူၼ်း ၼူၼ်ႉ ၼူၼ်ႊ။ ၶေႃႈ 10 ၶႃႈ။ ပူၼ် ပူၼ်ႇ ပူၼ်ႈ ပူၼ်း ပူၼ်ႉ ပူၼ်ႊ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ပီႈၼွင်ႉတႆးလၢႆးၶဝ် ၵူတ်းၼီႈၵူတ်းလႅၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။